ၸုမ်းသိုၵ်းဝႃႉ UWSA ပဵၼ်ၸုမ်းဢၼ်လႆႈၼမ်ႉတွၼ်းၼမ်သေပိူၼ်ႈ ၼႂ်းၵၢၼ်လုၵ်ႉၽိုၼ်ႉ။ ဢၼ်ပဵၼ် ဢူးၸီးမိၼ်း ၽူႈထတ်းသၢင်ၵၢၼ်မိူင်းၵေႃႉၼိုင်ႈ လႆႈလၢတ်ႈၼႄတီႈသိုဝ်ႇၶၢဝ်ႇ CNI ဝႃႈ ၼႂ်းၵၢၼ်လုၵ်ႉၽိုၼ်ႉၶၢဝ်းမႆႈၼႆႉ ဢၼ်ဢမ်ႇမီးလွင်ႈတုမ်ႉယွၼ်ႈလူႉသုမ်းသင်သေ သမ်ႉလႆႈၼမ်ႉတွၼ်းၵႂႃႇၼမ်သေပိူၼ်ႈၼၼ်ႉ ဢမ်ႇၸႂ်ႈသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်၊ မၼ်းၵူၺ်းပဵၼ်ၸုမ်းသိုၵ်းဝႃႉ UWSA ၶဝ်ၵူၺ်း ဝႃႈၼင်ႇၼႆ။ မၼ်းၸၢႆးလၢတ်ႈၼႄဝႃႈ ၸုမ်းသိုၵ်းဝႃႉ UWSA ၶဝ်ၼႆႉ ဢႃႈၶႃၵိပ်ႈႁွင်ႈသေ ဢဝ်ၵူႈလွင်ႈၼင်ႇဢဝ်လႆႈၼၼ်ႉယဝ်ႉ။ ပေႃးဝႃႈ ၽၢႆႇတၢင်းမိူင်းၶႄႇၶဝ် ယင်းပၼ်ၾႆးၶဵဝ်ပၼ်ၶႂၢင်ႉယူႇၼႆၸိုင် ၽၢႆႇတၢင်းသိုၵ်းဝႃႉ UWSA ၶဝ်ၼႆႉ တၵ်းၵၢတ်ႇဢဝ်မူတ်းယဝ်ႉၼႆ လၢတ်ႈဝႆႉၼင်ႇၼႆယူႇ။ လိူဝ်ၼၼ်ႉၵူၺ်းဢမ်ႇၵႃး ယင်းသိုပ်ႇလၢတ်ႈၼႄပႃးထႅင်ႈဝႃႈ ၸွမ်းၼင်ႇလႆႈႁူႉၵၼ်ၼၼ်ႉယဝ်ႉ ၸုမ်းသိုၵ်းဝႃႉ UWSA ၶဝ်ၼႆႉ ဢႃႈၶႃၵိပ်ႈႁွင်ႈသေယဝ်ႉလႄႈ ဝၵ်ႉတၢဝ်းဢဝ်ၼမ်ႉတွၼ်း ၼင်ႇၵႃႈဢၼ်မၼ်းဢဝ်လႆႈၼၼ်ႉယဝ်ႉ။ တေလႆႈဝႃႈ သိုၵ်းဝႃႉ UWSA ၼႆႉ လႅတ်းသႅဝ်းတႄႉတႄႉ။ လွင်ႈၸိူဝ်းၼႆႉ ပဵၼ်ယွၼ်ႉတင်းမိူင်းၶႄႇၶဝ်ႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈ။ ပေႃးမႃးတူၺ်း သိုၵ်းဝႃႉ UWSA ၶဝ်ၼႆႉ ၶဝ်ဢမ်ႇလႆႈတိုၵ်းလႆႈတေႃးသင်သေယဝ်ႉလႄႈ ၶဝ်သမ်ႉလႆႈၸွမ်းၼင်ႇဢၼ်ၶဝ်ၶႂ်ႈလႆႈၶႂ်ႈပဵၼ်။ ၼႂ်းၵၢၼ်လုၵ်ႉၽိုၼ်ႉသိုၵ်းမၢၼ်ႈၼႆႉ ဢမ်ႇမီးလွင်ႈလူႉသုမ်းသင်သေယဝ်ႉလႄႈ သမ်ႉလႆႈလွင်ႈတၢင်းဢွင်ႇမၢၼ်ယူႇၼၼ်ႉ ပဵၼ်တပ်ႉသိုၵ်းဝႃႉ UWSA ၶဝ်ၼၼ်ႉယဝ်ႉ။ လွင်ႈႁဵတ်းသၢင်ႈၶွင်သိုၵ်းဝႃႉ UWSA ၶဝ်ၼႆႉ တေႃႈၼင်ႇသိုၵ်းမၢၼ်ႈယင်းဢမ်ႇႁဵတ်းလႆႈလူးၵွၼ်ႇ။ ပေႃးမႃးတူၺ်း သိုၵ်းၸၢဝ်းၶိူဝ်းတၢင်ႇမူႇတၢင်ႇၸုမ်းၵေႃႈ ဢမ်ႇလႆႈၼမ်ႉတွၼ်းၼမ်တၢၼ်ႇသိုၵ်းဝႃႉ။ သိုၵ်းဝႃႉၶဝ်ၼႆႉ ၵႃႈၼင်ႇဝၵ်ႉတၢဝ်းဢဝ်လႆႈၼၼ်ႉ ၶဝ်တိုၼ်းဢဝ်မူတ်းယဝ်ႉ။ ၸွမ်းၼင်ႇၶႄႇပၼ်ၾႆးၶဵဝ် ၸွမ်းၼင်ႇၶႄႇၶဝ်ပၼ်ၶႂၢင်ႉၼၼ်ႉ ၶဝ်တိုၼ်းဝၵ်ႉတၢဝ်းဢဝ်ၵူႈလွင်ႈလွင်ႈ။ ၽၢႆႇတၢင်းမိူင်းၶႄႇၶဝ်ၵေႃႈ တိုၼ်းယွမ်းပၼ်ၶဝ်ယူႇၼၼ်ႉယဝ်ႉ။ ယွၼ်ႉပိူဝ်ႈသင်ၼႆ ဢၼ်ပဵၼ်ၼႃႈလိၼ်ၵုမ်းၵမ်ၶွင်သိုၵ်းဝႃႉ UWSA ၶဝ်ၼႆႉ ပေႃးဢဝ်မၢၵ်ႇတႃမိူင်းၶႄႇတူၺ်းဝႃႈၼႆၸိုင် ပဵၼ်သပ်ႉသတဵၵ်ႉ ဢၼ်ႁွင်ႉဝႃႈ ၵိင်ႇၽႄၸႄႈမိူင်းဢွၼ်ႇၶဝ်ၼၼ်ႉယဝ်ႉ။ ၼႂ်းၼႃႈလိၼ်ၶွင်သိုၵ်းဝႃႉ UWSA ၶဝ်ၼႆႉ တႄႇၸဵမ်ၵၢၼ်ၸႂ်ႉငိုၼ်းတွင်းလႄႈ ၶူဝ်းၶွင်ၸႂ်ႉတိုဝ်းၸိူဝ်းၼႆႉ ပဵၼ်ၶွင်မိူင်းၶႄႇမူတ်း၊ မိူၼ်ၼင်ႇ ၸႂ်ႉငိုၼ်းၶႄႇ ၸႂ်ႉၵႂၢမ်းၶႄႇလႄႈ ၸႂ်ႉၶိူင်ႈယိပ်းၶႄႇတင်းမူတ်း။ တီႈသိုၵ်းဝႃႉ UWSA ၶဝ်သမ်ႉ မီးၶူဝ်းၶွင်ဢၼ်မီးၵႃႈၶၼ် တင်ႈတႄႇဢဝ်ၶူဝ်းႁႄႈ ယႃႈၽိၼ်ႇၽိူၵ်ႇၸိူဝ်းၼႆႉ ၶဝ်မီးမူတ်းလႄႈ လွင်ႈၸိူဝ်းၼႆႉသမ်ႉ ၶိုၼ်းၶဝ်ႈတင်းမိူင်းၶႄႇတင်းမူတ်းၵူၺ်း။ သင်ဢဝ်ပၢႆးဝူၼ်ႉမိူင်းၶႄႇၶဝ်ဝႃႈပေႃးၼႆၸိုင် ၼႂ်းပိုၼ်ႉတီႈၶွင်သိုၵ်းဝႃႉ UWSA ၶဝ်ၼၼ်ႉ ပဵၼ်သပ်ႉသတဵၵ်ႉဢွၼ်ႇဢၼ်ၼိုင်ႈၵူၺ်းၼႆ လႅပ်ႈတေဢမ်ႇၽိတ်းလႆႈ။ မိူဝ်ႈဢၼ်သိုၵ်းဢူၺ်းလီသၢမ်ၸုမ်း မိူၼ်ၼင်ႇ သိုၵ်းရၶႅင်ႇ AA၊ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းပလွင် TNLA ၶဝ် ႁူမ်ႈၵၼ်သေ ပိုတ်ႇၼႃႈသိုၵ်း မိူဝ်ႈၼႂ်းဝၼ်းထီႉ 27 ဢွၵ်ႇထူဝ်ႇပႃႇ 2023 လူၺ်ႈမီးၸိုဝ်ႈဝႃႈ ၽႅၼ်ၵၢၼ်တိုၵ်း 1027 ၼႆၼၼ်ႉသေ ၶဝ်တိုၵ်းသိမ်းဢဝ်လႆႈဝဵင်းၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်းၸိူဝ်းၼၼ်ႉၵေႃႈ ၽၢႆႇတၢင်းသိုၵ်းဝႃႉ UWSA ၶဝ်ၼႆႉ ဢမ်ႇၶဝ်ႈပႃးႁူမ်ႈၸွမ်းသင်သေ သမ်ႉလႆႈၵႂႃႇဝဵင်းႁူဝ်ပၢင်ႇလႄႈ ဝဵင်းပၢင်လူင် သွင်ၸႄႈဝဵင်းလီငၢမ်းယူႇၼၼ်ႉယဝ်ႉ။ ၵွပ်ႈၼၼ်လႄႈ တပ်ႉသိုၵ်းဝႃႉ UWSA ၼႆႉ ၶိုၼ်းၵုမ်းၵမ်ၵႂႃႇလႆႈ ဝဵင်းဢၼ်ၶွတ်ႇၽွတ်ႈမႃး ၸွမ်းၼင်ႇပိူင်ငဝ်ႈပိုင်းမိူင်း လၵ်းမိူင်း 2008 ဢၼ်ပဵၼ်တိူင်းၼႃႈတီႈၵုမ်းၵမ်ၶွင်တူဝ်ၵဝ်ႇ ဢၼ်ဢဝ်ဝဵင်းႁူဝ်ပၢင်ႇ၊ မိူင်းမေႃး၊ ပၢင်ႇဝၢႆး၊ ၼႃးၽၢၼ်း၊ မၢၵ်ႇမၢင်၊ ပၢင်ႇၶမ်း ႁူၵ်းၸႄႈဝဵင်းၼႆႉ ၶွတ်ႇၽွတ်ႈပဵၼ်သွင်ၸႄႈတွၼ်ႈဝႆႉယူႇၼၼ်ႉယဝ်ႉ။ ဢၼ်ပဵၼ်ၸုမ်းထတ်းသၢင်ၵၢၼ်မိူင်းၶဝ်ၵေႃႈ ၸီႉၸမ်ႈၼႄဝႃႈ သိုၵ်းဝႃႉ UWSA ၼႆႉ ၶၢႆၶိူင်ႈယိပ်းၵွင်ႈၵၢင်ႇပၼ် ၸုမ်းလုၵ်ႉၽိုၼ်ႉတိုၵ်းတေႃးတေႃႇသိုၵ်းမၢၼ်ႈသေ လွင်ႈၼႆႉၵူၺ်းၵေႃႈ ပဵၼ်ၵၢၼ်ပၢႆးမၢၵ်ႈမီးၶဝ် ဢၼ်လႆႈၼမ်ႉတွၼ်းၽၢႆႇၼိုင်ႈယဝ်ႉ။ ၼင်ႇႁိုဝ်ၽၢႆႇတၢင်းသိုၵ်းမၢၼ်ႈ တေဢမ်ႇဢဝ်သိုၵ်းသေ ၶဝ်ႈမႃးမိပ်ႇဢီးလႆႈ ၼႂ်းၼႃႈတီႈၵုမ်းၵမ်ၶဝ်ၼၼ်ႉၵေႃႈ ၽၢႆႇတၢင်းသိုၵ်းဝႃႉ UWSA ၶဝ်ၼႆႉ မေႃၸႂ်ႉၸုမ်းယိပ်းၵွင်ႈၵၢင်ႇတၢင်ႇၸုမ်းသေ ၵႅတ်ႇၶႄႁႄႉၵင်ႈၼႃႈတီႈၶဝ်ဝႆႉယူႇ ဝႃႈၼႆ။ မိူၼ်ၼင်ႇ ၶုၼ်ဢူဝ်းၵႃႇ ဢၼ်ပဵၼ်ႁူဝ်ပဝ်ႈ PNLO ၸုမ်းလူင်းလၢႆးမိုဝ်း NCA ၼၼ်ႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ CNI ဝႃႈ ၶႄႇၶဝ်ၼႆႉ ဢဝ်သိုၵ်းဝႃႉ UWSA ပဵၼ်ၶိူင်ႈမိုဝ်းသေယဝ်ႉလႄႈ ၸႂ်ႉတိုဝ်းမႃးလူၺ်ႈလၢႆးတၢင်းဢွမ်ႈ ၸဵမ်မိူဝ်ႈတႄႇၽႅၼ်ၵၢၼ်ယၢၼ်ႇသိုၵ်းၼၼ်ႉမႃးယူႇလႄႈ ယွၼ်ႉၸၢင်ႈပဵၼ်မႃးပေႃႇလသီႇမိူင်းၶႄႇသေ တေလႆႈဝႆႉသတိပႂ်ႉတူၺ်းၸွမ်းၽၢႆႇၵၢၼ်မိူင်းၼႂ်းမိူင်းမၢၼ်ႈဝႆႉယူႇ ၼႆၼၼ်ႉယဝ်ႉ။ လိူဝ်ၼၼ်ႉၵူၺ်းဢမ်ႇၵႃး ယင်းသိုပ်ႇလၢတ်ႈၼႄပႃးဝႃႈ ဝႃႉ UWSA ၼႆႉ ပဵၼ်တူဝ်မႄႈလိၵ်ႈၵူၺ်း၊ ပွတ်းႁွင်ႇၼႆႉ မၼ်းပဵၼ်ၶႄႇၵႂႃႇယဝ်ႉ။ ၵွပ်ႈပိူဝ်ႈမၼ်းယူႇတိတ်းၸပ်းၵၼ်တင်းၼႃႈလိၼ်မိူင်းယူႇၼၢၼ်ႇၼၼ်ႉၼႃႇ။ ၸဵမ်ဢဝ်ဢေႃးၸႃႇၵၢၼ်မိူင်းလႄႈ ဢေႃးၸႃႇၵၢၼ်သိုၵ်း ၶဝ်ႈမႃးပႃးယဝ်ႉၼၼ်ႉၵေႃႈ လႆႈဢဝ်သိုၵ်းဝႃႉ UWSA သေ ၸႂ်ႉၵၢၼ်ထႅင်ႈၸၼ်ႉၼိုင်ႈ ၼႂ်းၼႃႈၵၢၼ်မိူင်းမၢၼ်ႈၼႆႉၼၼ်ႉၼႃႇ။ လွင်ႈၼႆႉ လႆႈႁၼ်ၸႅင်ႈလႅင်းမႃး တင်ႈတႄႇၸဵမ်မိူဝ်ႈတႄႇၽႅၼ်ၵၢၼ်ယၢၼ်ႇသိုၵ်းမႃးၼၼ်ႉယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၵဵဝ်ႇၵၢၼ်ၼႂ်းမိူင်းႁူမ်ႈတုမ်ပေႃးၼႆၸိုင် မိူင်းၶႄႇၶဝ်ၼႆႉ တိုၼ်းဝႃႈဢဝ်သိုၵ်းဝႃႉ UWSA သေ ၸႂ်ႉၵၢၼ်ထႅင်ႈၸၼ်ႉၼိုင်ႈၼၼ်ႉၼႃႇ။ လွင်ႈၸိူဝ်းၼႆႉ ၸၢင်ႈပဵၼ်လႆႈပေႃႇလသီႇၶွင်မိူင်းၶႄႇၼၼ်ႉယူႇယဝ်ႉ။ ၵွပ်ႈၼႆလႄႈ သိုၵ်းဝႃႉ UWSA ၼႆႉ ၸၢင်ႈပဵၼ်ဢၼ်လမ်ႇလွင်ႈမႃး ၼႂ်းၵၢၼ်မိူင်းမိူင်းႁူမ်ႈတုမ်ၼၼ်ႉယူႇ။ ထႅင်ႈဢၼ်ၼိုင်ႈၵေႃႈ တေလႆႈႁၼ်ၶဝ်ယူႇၸွမ်းၵၼ် မိူၼ်ၼင်ႇတီႈဝဵင်းတၢင်ႉယၢၼ်းလႄႈ တၢင်ႇတီႈၸိူဝ်းၼႆႉသေ ၵမ်းလိုၼ်းသုတ်းမႃးၼႆႉ ၸၢင်ႈပဵၼ်ဝႃႈ ယူႇႁူမ်ႈႁွမ်းၸွမ်းၵၼ် ၵတ်းၵတ်းယဵၼ်ယဵၼ် မိူၼ်ၼင်ႇ ၶိုတ်းၵၢပ်ႈၶိုတ်းပၢၼ်ၼၼ်ႉယူႇၼႆယဝ်ႉ။ လွင်ႈၼႆႉၵေႃႈ ၵေႃႉပဵၼ်ၶုၼ်ဢုၵ်ႉၵႃႇ လၢတ်ႈၼႄတီႈသိုဝ်ႇၶၢဝ်ႇ CNI ဝႆႉၼင်ႇၼႆ။ ၵၢၼ်လွႆးဢၢပ်ႈဝဵင်းႁူဝ်ပၢင်ႇလႄႈ ဝဵင်းပၢင်လူင် ပၼ်သိုၵ်းဝႃႉ UWSA။ မိူဝ်ႈပူၼ်ႉမႃး ၼႂ်းပီ 2024 လိူၼ်သႅပ်ႇထႅမ်ႇပႃႇၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် လႆႈပိုၼ်ၽၢဝ်ႇၵႂႃႇဝႃႈ တေဢမ်ႇႁူမ်ႈလူင်ပွင်ၸိုင်ႈ NUG ၼႆသေ တုၵ်းယွၼ်းႁႂ်ႈမိူင်းၶႄႇ ႁဵတ်းၶဵဝ်ယူႇၵၢင်သေယဝ်ႉလႄႈ ၸွႆႈၵႄႈလိတ်ႈပၼ် ပၼ်ႁႃၼႂ်းမိူင်းႁူမ်ႈတုမ်ၼၼ်ႉယူႇယဝ်ႉ။ ဝၢႆးသေၼၼ်ႉၵေႃႈ ၶႄႇမႃးယူႇပဵၼ်ၵၢင်သေ ႁဵတ်းၶဵဝ်ပၼ်။ မိူဝ်ႈၼႂ်းဝၼ်းထီႉ 3 လိူၼ်ဢေႃးၵၢတ်ႉ 2024 ၼၼ်ႉလႄႈ ၽၢႆႇတၢင်းၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် လႆႈၶိုၼ်းဢဝ်ဝဵင်းလႃႈသဵဝ်ႈ ဢၼ်ၶဝ်တိုၵ်းသိမ်းဝႆႉၸိူဝ်းၼၼ်ႉ ဢၢပ်ႈပၼ်ၶိုၼ်းၼႂ်းမိုဝ်းသိုၵ်းမၢၼ်ႈသေ တႃႇၶဝ်သမ်ႉၶိုၼ်းၵုမ်းၵမ်လႆႈ ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈၵႂႃႇယူႇ ဝႃႈၼႆယဝ်ႉ။ ၼွၵ်ႈလိူဝ်သေၼၼ်ႉယဝ်ႉ မီးၶေႃႈထတ်းသၢင်ဢွၵ်ႇမႃးထႅင်ႈဝႃႈ ဝၢႆးသေၶၵ်ႉၵၢၼ်ဢဝ်ဝဵင်းလႃႈသဵဝ်ႈ ဢၢပ်ႈပၼ်ၵၼ်ယဝ်ႉၼၼ်ႉ ၶႄႇၶဝ်ၸၢင်ႈဢဝ်သိုၵ်းဝႃႉ UWSA ၶဝ်ၼႆႉ တၢင်တူဝ်ၶဝ်သေ ၶဝ်ႈမႃးၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇ ဢၼ်ၵိုတ်းဝႆႉၸိူဝ်းၼၼ်ႉယူႇၼႆယဝ်ႉ။ ၸုမ်းထတ်းသၢင်ၵၢၼ်မိူင်းၶဝ် ၸီႉၸမ်ႈၼႄဝႃႈ ၼႂ်းၶေႃႈလႆႈၸႂ်ၸဵတ်းၶေႃႈ တီႈလႃႈသဵဝ်ႈၼၼ်ႉ ပႃးဝႆႉဝႃႈ ပေႃးၵဵဝ်ႇလူၺ်ႈလွင်ႈသိုၵ်းလွႆ TNLA ၼၼ်ႉ သိုၵ်းဝႃႉတေလႆႈဢဝ်ပုၼ်ႈၽွၼ်းၵုမ်းၵမ်ၵႂႃႇၼႆလႄႈ လုၵ်ႉတီႈၸုမ်းသိုၵ်းဝႃႉ UWSA သေ ၸၢင်ႈပဵၼ်မႃးၵၢၼ်ဢုပ်ႇဢူဝ်းၵႂႃႇယူႇၼႆယဝ်ႉ။ ဢၼ်ပဵၼ် မិတ်ႉသတႃႇ ၵုင်ႇၸႃးၵူႇ ၽူႈၶၢၼ်ပၢၵ်ႇၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ လၢတ်ႈၵႂႃႇမိူဝ်ႈ ၼႂ်းဝၼ်းထီႉ 22 လိူၼ်ဢေႇပရိူဝ်ႇ ပီ 2025 ပူၼ်ႉမႃးၼၼ်ႉဝႃႈ ယူႇတီႈမိူင်းၶႄႇသေ တေပၼ်ႁႅင်းဢီးၸွမ်းၼင်ႇ ၶၵ်ႉၵၢၼ်ငမ်းယဵၼ် မိူင်းၶုၼ်မိင်းၼၼ်ႉၵႂႃႇတၢင်းၼႃႈသေ ႁႂ်ႈလွင်ႈသုၵ်ႉယုင်ႈၼႂ်းမိူင်းႁူမ်ႈတုမ်တင်းသဵင်ႈ ပဵၼ်မႃးလွင်ႈငမ်းယဵၼ်လႄႈ ၼင်ႇႁိုဝ်ၸွမ်းလႅၼ်လိၼ်မိူင်းၶႄႇ မိူင်းႁူမ်ႈတုမ် တေမီးလွင်ႈမၼ်ႈၼိမ်သဝ်းၼၼ်ႉၵေႃႈ ၽၢႆႇတၢင်းမိူင်းၶႄႇ တေႁဵတ်းသၢင်ႈၵႂႃႇယူႇ ဝႃႈၼႆယဝ်ႉ။ လိူဝ်ၼၼ်ႉၵူၺ်းဢမ်ႇၵႃး ဢၼ်ပဵၼ်တပ်ႉသိုၵ်းဝႃႉ UWSA ၶဝ်ၼႆႉၵေႃႈ ယၢမ်ႈပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 29 လိူၼ်ၸူႇလၢႆႇ ပီ 2024 ၼၼ်ႉဝႃႈ လွင်ႈငမ်းယဵၼ်မိူင်းႁူမ်ႈတုမ်ၼႆႉ ၽၢႆႇတၢင်းသိုၵ်းဝႃႉ UWSA တေဢဝ်ဢဵၼ်ႁႅင်းၸဝ်ႈၵဝ်ႇသေ ၶတ်းၸႂ်ႁဵတ်းသၢင်ႈၵႂႃႇ ႁႂ်ႈပေႃးပဵၼ်မႃးလႆႈ ဝႃႈၼင်ႇၼႆယူႇ။ ၼႆႉၵေႃႈ ယူႇတီႈဢၼ်ပဵၼ်သိုဝ်ႇၶၢဝ်ႇ CNI တႅမ်ႈတၢင်ႇၼႄဝႆႉၼင်ႇၼႆယူႇၶႃႈဢေႃႈ။ သင်ႁဝ်းၶႃႈတေမႃးတူၺ်း ၽွၼ်းလႆႈၸုမ်းသိုၵ်းဝႃႉ UWSA လႄႈ ပၢင်တိုၵ်း 1027 ပေႃးၼႆၸိုင် ၽၢႆႇတၢင်းသိုၵ်းဝႃႉၶဝ်ၼႆႉ လႆႈၼမ်ႉတွၼ်းၼမ်ႉမႅတ်ႈၵႂႃႇတင်းၼမ်ယူႇၶႃႈဢေႃႈ။ ၸုမ်းသိုၵ်းဝႃႉ UWSA ဢၼ်ယၢမ်ႈဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ တေဢမ်ႇၵဵဝ်ႇၶွင်ႈၸွမ်းပၢင်တိုၵ်း 1027 ၼႆၼၼ်ႉ မၢၵ်ႇၵွင်ႈၶဝ်ဢမ်ႇလႆႈတႅၵ်ႇသေလုၵ်ႈသေ လႆႈၼမ်ႉတွၼ်းၵႂႃႇသွင်ၸႄႈဝဵင်း ဢၼ်ပဵၼ်ဝဵင်းႁူဝ်ပၢင်ႇလႄႈ ဝဵင်းပၢင်လူင် ဢၼ်ၸုမ်းသိုၵ်းဢူၺ်းလီသၢမ်ၸုမ်းတိုၵ်းလႆႈသေယဝ်ႉလႄႈ ၶိုၼ်းမွပ်ႈဢၢပ်ႈပၼ်ၼႂ်းမိုဝ်းသိုၵ်းဝႃႉ မိူဝ်ႈၼႂ်းဝၼ်းထီႉ 5 လိူၼ်ၸၼ်ႇၼဝႃႇရီႇ ပီ 2024 တီႈႁူင်းႁေႃလူင်ဝဵင်းႁူဝ်ပၢင်ႇၼၼ်ႉယူႇယဝ်ႉ။ သွင်ၸႄႈဝဵင်းဢၼ်သိုၵ်းဝႃႉ UWSA ၶဝ်လႆႈၵႂႃႇၼၼ်ႉ ဝၢႆးသေၵိူတ်ႇပဵၼ်မႃးပၢင်တိုၵ်း 1027 ယဝ်ႉ ၸုမ်းဢူၺ်းလီၶဝ်တိုၵ်းတီႈလႂ်ၵေႃႈ ၽၢႆႇသိုၵ်းမၢၼ်ႈသုမ်းလႄႈ ပၢင်တိုၵ်းၸင်ႇလၢမ်းၽႅဝ်ထိုင်တီႈဝဵင်းႁူဝ်ပၢင်ႇလႄႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ႁႅင်းၵူၼ်း 700 ပၢႆၼႆႉ ဝၢင်းၶိုင်ႈထွႆဢွၵ်ႇၵႂႃႇလီလီငၢမ်းငၢမ်း။ ဝၢႆးသေဝဵင်းႁူဝ်ပၢင်ႇတူၵ်းၵႂႃႇၼႂ်းမိုဝ်းၸုမ်းသိုၵ်းဢူၺ်းလီၶဝ်ယဝ်ႉ ၽွင်းမီးၶေႃႈထၢမ်ၵၼ်ဝႃႈ ၸုမ်းသိုၵ်းဢူၺ်းလီၶဝ်တေၵုမ်းၵမ်ႁႃႉ ဢမ်ႇၼၼ်ၵေႃႈ သိုၵ်းဝႃႉတေၵုမ်းၵမ်ႁႃႉၼႆၼၼ်ႉ ၽၢႆႇတၢင်းသိုၵ်းဝႃႉ UWSA ၶဝ်ၼႆႉ ပေႃးဢဝ်ႁႅင်းသိုၵ်းၶဝ်ႈမႃးပၼ်ႇလဵပ်ႈတူၺ်းယဝ်ႉ ယူႇႁိုင်လၢႆဝၼ်းၵူၺ်း ပၢင်မွပ်ႈဢၢပ်ႈဝဵင်းပၼ်သိုၵ်းဝႃႉၼၼ်ႉၵေႃႈ ၸင်ႇလႆႈႁၼ်မႃးသိုဝ်ႈၼႃႈတၼ်းတႃၼၼ်ႉယူႇ။ ယွၼ်ႉသင်လႄႈ သိုၵ်းဝႃႉ UWSA ၶဝ်ၼႆႉ ၶႂ်ႈလႆႈဝဵင်းႁူဝ်ပၢင်ႇၼႆ ယင်းတေဢွၼ်ၵၼ်မီးၶေႃႈထၢမ်ႁင်းၽႂ်ႁင်းမၼ်းယူႇ။ သိုၵ်းဝႃႉ UWSA ၶဝ်ၼႆႉ ၽုတ်းပေႃႇမႃးဝၢႆးသေလုၵ်ႉၽိုၼ်ႉ ပၵပ မိူဝ်ႈပီ 1989 သေ သိုၵ်းၵူဝ်းၵၢင်ႉ MNDAA ဢဝ်ငမ်းယဵၼ်ၵၼ်တင်း ၸွမ်သိုၵ်းၶိၼ်ယိုၼ်ႉသေလႄႈ လႆႈလွင်ႈမၵ်းမၼ်ႈပၼ် သိုၵ်းၵူဝ်းၵၢင်ႉ MNDAA ပဵၼ်ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈသေ ဝၢႆးၼၼ်ႉယဝ်ႉၵေႃႈ သိုၵ်းဝႃႉ UWSA ၵေႃႈ ဢဝ်ငမ်းယဵၼ်ၸွမ်းသေလႄႈ ၸင်ႇလႆႈမႃးၼႃႈလိၼ်ၶိုၵ်ႉတွၼ်းမၢႆသွင်မႃး။ မိူဝ်ႈတိုတ်းၸၼ်ပိူင်ငဝ်ႈပိုင်းမိူင်း 2008 ၼၼ်ႉ ဝဵင်းႁူဝ်ပၢင်ႇလႄႈ ဝဵင်းမၢၵ်ႇမၼ်း၊ ဝဵင်းပၢင်သၢင်း၊ ဝဵင်းမိူင်းမႂ်ႇ၊ ဝဵင်းပၢင်ဝၢႆလႄႈ ဝဵင်းၼႃးၽၢၼ်း ၸိူဝ်းၼႆႉ ထုၵ်ႇၶွတ်ႇၽွတ်ႈၵႂႃႇၸွမ်းၼႂ်းၼႃႈလိၼ်ၶိုၵ်ႉတွၼ်းမၢႆသွင် ၶွင်သိုၵ်းဝႃႉ UWSA ၶဝ်ယူႇ။ ၵူၺ်းၵႃႈ ဢၼ်ပဵၼ်ဝဵင်းႁူဝ်ပၢင်ႇၼႆႉသမ်ႉ ၶိုၼ်းတူၵ်းၵႂႃႇတႂ်ႈမိုဝ်းၶွင်သိုၵ်းမၢၼ်ႈဝႆႉ။ ဢၼ်ပဵၼ်ဝဵင်းၼမ်ႉတိုၵ်း ၵိင်ႇၽႄၸႄႈဝဵင်းႁူဝ်ပၢင်ႇၼၼ်ႉၵေႃႈ လႆႈပၼ်ၶဝ်ႈၸွမ်းၼႃႈလိၼ်ၶိုၵ်ႉတွၼ်းမၢႆသွင်သေ ယၢမ်ႈမီးလုမ်းလူင်ပွင်ၸိုင်ႈမၢၼ်ႈ ပၵ်းသဝ်းမႃးသေတႃႉ ဝၢႆးသေၸွမ်သိုၵ်းၶိၼ်ယိုၼ်ႉ ထုၵ်ႇၵုမ်းထိင်းယဝ်ႉၼၼ်ႉတႄႉၵေႃႈ ၸုမ်းလူင်ပွင်ၸိုင်ႈၸိူဝ်းၼၼ်ႉၵေႃႈ ထုၵ်ႇပူတ်းထွၼ်ဢွၵ်ႇၼႂ်းဝဵင်းၼမ်ႉတိုၵ်းၵႂႃႇယူႇ။ ဝၢႆးသေဢမ်ႇၵုမ်းထိင်းလႆႈဝဵင်းၼမ်ႉတိုၵ်း ၼႂ်းၼႃႈလိၼ်ၶိုၵ်ႉတွၼ်းမၢႆသွင်ယဝ်ႉၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈ ၸင်ႇယုၵ်ႉဢဝ်ပၢင်လူင်ၼႆႉ ၶွတ်ႇၽွတ်ႈပဵၼ် ၸၼ်ႉၸႄႈဝဵင်းမႃးယူႇယဝ်ႉ။ ဝၢႆးသေၽႅၼ်ၵၢၼ်တိုၵ်း 1027 ၵိူတ်ႇဢွၵ်ႇမႃးယဝ်ႉၼၼ်ႉ ဝဵင်းႁူဝ်ပၢင်ႇလႄႈ ဝဵင်းပၢင်လူင်ၼႆႉ ၸင်ႇၶိုၼ်းတူၵ်းၵႂႃႇၼႂ်းမိုဝ်းသိုၵ်းဝႃႉ UWSA လႄႈ ႁဵတ်းႁႂ်ႈၼႃႈတီႈၵုမ်းၵမ်ၶွင်သိုၵ်းဝႃႉ UWSA ဢၼ်ပဵၼ် ၼႃႈလိၼ်ၶိုၵ်ႉတွၼ်းမၢႆ 2 ၵႂၢင်ႈၶႂၢင်မႃးထႅင်ႈယူႇ။ မိူဝ်ႈဢွၼ်တၢင်း ဢၼ်ပဵၼ်တပ်ႉသိုၵ်းဝႃႉ UWSA ၶဝ် လႆႈတေႃႇၼႃႈၸုမ်းသိုၵ်းမၢၼ်ႈ ဢၼ်မီးတီႈၼႃႈလိၼ်ဝဵင်းၼမ်ႉတိုၵ်းၼၼ်ႉ ႁိုင်မႃးၶၢဝ်းတၢင်း 34 ပီသေ ဢၼ်မႃးလႆႈၶိုၼ်းဝဵင်းႁူဝ်ပၢင်ႇၼႆႉၵေႃႈ တေလႆႈဝႃႈ ပဵၼ်လွင်ႈဢၼ်မၼ်းလႆႈတႄႇဢဝ်သိုၵ်းမၼ်း ၶဝ်ႈထိုင်ဝဵင်းႁူဝ်ပၢင်ႇမႃး ပဵၼ်ပွၵ်ႈၵမ်းႁႅၵ်ႈၼႆၵေႃႈဝႃႈ။ မိူဝ်ႈၽွင်းၼင်ႇၼၼ် ၵဵဝ်ႇၵပ်းလူၺ်ႈလွင်ႈဝဵင်းႁူဝ်ပၢင်ႇလႄႈ ၵၢၼ်ဢုပ်ႉပိူင်ႇသိုၵ်းဝႃႉ UWSA ၼႆႉ ဢၼ်ပဵၼ်ဢူးၺီႇယၢၼ်း ၽူႈၼင်ႈလုမ်းၵပ်းသၢၼ်သိုၵ်းဝႃႉ UWSA ဝဵင်းလႃႈသဵဝ်ႈ ယင်းဢဝ်တၢင်ႇဝႆႉၼိူဝ် သူဝ်ႇသျႄႇမီႇတီႇယႃႇ သုၼ်ႇတူဝ်မၼ်းဝႆႉယူႇ ဝႃႈၼင်ႇၼႆ။ ဢၼ်ပဵၼ်ၸုမ်းသိုၵ်းဝႃႉ UWSP UWSA ၼႆႉ ပဵၼ်ႁူဝ်ၼႃႈ FPNCC ၸဵတ်းၸုမ်းသေလႄႈ မီးလုၵ်ႈၸုမ်းဝႆႉၸဵတ်းၸုမ်း တေပဵၼ်သိုၵ်းဝႃႉ UWSA၊ သိုၵ်းၶၢင် KIA၊ ပႃႇတီႇမႂ်ႇသုင်ၸိုင်ႈတႆး SSPP၊ တပ်ႉသိုၵ်းမိူင်းလႃး NDAA၊ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA၊ သိုၵ်းပလွင် TNLA ၸဵမ်ၸိူဝ်းၼႆႉယူႇ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းပိူင်ပဵၼ်ဝႆႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈၽူႈထွမ်ႇငိၼ်းႁဝ်းၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။